မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵေႃႈပဵၼ်ပေႃႈၸဝ်ႈႁိူၼ်းၶႂ်ႈလႆႈလုၵ်ႈၸၢႆး မေးၼၢင်းသမ်ႉသိုပ်ႇပႃးတွင်ႉပဵၼ်ၼၢင်းယိင်းၼႆသေလႄႈ ထိုင်တီႈႁဵတ်းႁႂ်ႈပေႃႈၸဝ်ႈႁိူၼ်းၼႆႉ ဢမ်ႇပဵင်းပေႃးႁၢၼ်ႉၸႂ်သေ ႁဵတ်းတီႈလုၵ်ႈမေးတူဝ်ၸဝ်ႈၵဝ်ႇ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼၢင်းၵေႃႉၼႆႉ မိူဝ်ႈဝၢၼ်ႇတၢင်းယၢမ်ႈပဵၼ်ၽူႈၵၢမ်ႇလီ တိူဝ်ႉထီႇသူးရၢင်းဝၼ်းထီႉၼိုင်ႈၶႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၽၢၼ်ႇပူၼ်ႉမႃး ဢမ်ႇပေႃးႁိုင်သင် ငိုၼ်းၼႆႉသဵင်ႈမူတ်းၵႂႃႇ ၼႃႈႁေႃတေႃႇႁိူၼ်းၵေႃႈတႅၵ်ႇယၢႆႈ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ၵမ်းမႃးႁဝ်းမႃးႁပ်ႉထွမ်ႇၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၵေႃႉပဵၼ်ပေႃႈၸဝ်ႈႁိူၼ်းၼႆႉ ၶႂ်ႈလႆႈလုၵ်ႈၸၢႆးၼႆၶႃႈဝႃႈ။ ၵေႃႉပဵၼ်မေးၼၢင်းသမ်ႉ မီးလုၵ်ႈပဵၼ်လုၵ်ႈယိင်းၶႃႈ။ ပေႃးမီးထႅင်ႈၵေႃႉၼိုင်ႈၵေႃႈ ပဵၼ်ၵေႃႉထီႉသၢမ်ယဝ်ႉၼႆသေလႄႈ ထိုင်တီႈၵေႃႉပဵၼ်ပေႃႈၸဝ်ႈႁိူၼ်းၼႆႉ ဢမ်ႇပဵင်းပေႃးႁၢၼ်ႉၸႂ်ၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သိုဝ်ႇၶၢဝ်ႇတီႈၼႂ်းမိူင်းဢိၼ်းတီးယႃး ပိူၼ်ႈၵေႃႈလႆႈဢွၼ်ၵၼ်မႃးပိုၼ်ၽႄႈ ပိူင်ပဵၼ်ဢၼ်လႆႈပဵၼ်ၵႂႃႇ မိူဝ်ႈၽွင်းႁူဝ်လိူၼ်ထူၼ်ႈ 4 ပီ 2026 ၼၼ်ႉၼႆဢေႃႈ။ မီးၼၢင်းယိင်းပႃးတွင်ႉလႄႈ လုၵ်ႈယိင်းသွင်ၵေႃႉၶႃႈ ၸူမ်ၼမ်ႉလူႉသဵင်ႈသၢႆၸႂ် တီႈၼႂ်းၸႄႈမိူင်းတႄႇလင်ႇၶႃႇၼႃႇ မိူင်းဢိၼ်းတီးယႃး ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၼႆႉ ပိူၼ်ႈထၢမ်ၵႂႃႇထၢမ်မႃးသေၵေႃႈ လႆႈႁူႉဝႃႈ လွင်ႈတီႈဢၼ်ၶဝ်သၢမ်ၵေႃႉမႄႈလုၵ်ႈ လူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈ လႅပ်ႈတေဢမ်ႇၸႂ်ႈလႆႈဝႃႈ ၽေးၵိုင်ႉၵၢင်ႉၸူမ်ၼမ်ႉၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ လႆႈႁူႉဝႃႈ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၾႃးႁတ်ႉ ဢႃႇယုလႆႈ 26 ပီ လႄႈ လုၵ်ႈယိင်းသွင်ၵေႃႉ ၵေႃႉၼိုင်ႈၸိုဝ်ႈႁွင်ႉဝႃႈ ဢူႇမေႇရႃႇ ဢႃႇယု 8 ပီ ထႅင်ႈၵေႃႉၼိုင်ႈသမ်ႉ ဢႃႇယေႇသႃႇ ဢႃႇယုလႆႈ 6 ပီၶႃႈ။ ၼႃႈႁေႃတေႃႇႁိူၼ်းၶဝ်ၼႆႉ ပဵၼ်ၸဝ်ႈၶွင်ဢၢင်ႇလုၺ်းၼမ်ႉ ဢၼ်ပိုတ်ႇတိုဝ်ႉတၢင်းပၼ်ႁႂ်ႈပိူၼ်ႈမႃးၶႃႈထႅဝ်ၵေႃႈလူၺ်းၶႃႈ။ တေလႆႈဝႃႈပဵၼ်တီႈဢၼ်ငိုၼ်းၶဝ်ႈၼႂ်းၼႃႈႁေႃတေႃႇႁိူၼ်းၶဝ်ၵေႃႈ ဝႃႈလႆႈၼႆဢေႃႈ။ ၼႂ်းၶမ်ႈၶိုၼ်းဝၼ်းပုတ်ႉ မိူဝ်ႈႁူဝ်လိူၼ်တီႈပူၼ်ႉမႃးၼၼ်ႉၶႃႈ ၾႃးႁတ်ႉလႄႈတင်းလုၵ်ႈယိင်းသၢဝ်ၼႆႉ လႆႈဢွၼ်ၵၼ်ၵႂႃႇပႆၸွမ်းဢၢင်ႇၼမ်ႉၼၼ်ႉ ၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်းႁႂ်ႈၼႆၼေႃႈ။ ၶိင်ႇၶၢဝ်းယၢမ်းဢမ်ႇလၢႆမိၼိတ်ႉ သိုပ်ႇမႃးၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ ၸိူဝ်းၶဝ်ၼၼ်ႉ ၸူမ်ၼမ်ႉဝႆႉယူႇၶႃႈ။ ၵူၼ်းဝၢၼ်ႈလႄႈ ယၢတ်ႈပီႈၼွင်ႉၵေႃႈ လႆႈႁိပ်ႈၼႅတ်ႈ ဢဝ်တူဝ်ၶဝ်ၼၼ်ႉၶိုၼ်ႈၾင်ႇသေၵေႃႈ ႁိပ်ႈၼႅတ်ႈဢဝ်သူင်ႇၵႂႃႇတီႈႁူင်းယႃယႃ။ ၵူၺ်းၵႃႈဝႃႈ တၢင်းၾၢႆႇမေႃယႃၶဝ်တႄႉၵေႃႈ လၢတ်ႈဝႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆဢေႃႈ။ ၵေႃႉပဵၼ်ၸဝ်ႈၽူဝ်လၢတ်ႈတီႈပလိၵ်ႈဝႃႈ မေးၼၢင်းလႄႈလုၵ်ႈလုၵ်ႈၼၼ်ႉ ပလၢတ်ႈႁႅဝ်ၵေႃႈ တူၵ်းလူင်းၵႂႃႇၼႂ်းဢၢင်ႇၼမ်ႉလႄႈ ထိုင်တီႈၸူမ်ၼမ်ႉႁေ လူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ လႆႈႁူႉဝႃႈ ၶႃသွင်ၵေႃႉၽူဝ်မေးၼႆႉ တႄႇၼႃႈႁေႃတေႃႇႁိူၼ်းၸွမ်းၵၼ်မႃးသေၵေႃႈ မီးလုၵ်ႈလၢင်းႁူမ်ႈၵၼ်သွင်ၵေႃႉ ပဵၼ်လုၵ်ႈယိင်းၼႆၶႃႈ။ သေၵေႃႈ လႆႈႁူႉဝႃႈ ၵေႃႉပဵၼ်မေးၼၢင်းၼႆႉ တိုၵ်ႉပႃးတွင်ႉဝႆႉယူႇ ပဵၼ်လုၵ်ႈၵေႃႉထီႉသၢမ်။ လႆႈႁူႉဝႃႈ လုၵ်ႈယိင်း လုၵ်ႈၵေႃႉၼႆႉၵေႃႈ ပဵၼ်လုၵ်ႈယိင်းၼႆၼၼ်ႉၼႃႇ။ ၵေႃႉပဵၼ်ၽူဝ်သမ်ႉ ၶႂ်ႈလႆႈလုၵ်ႈၸၢႆးၼႆၶႃႈ။ ပေႃးယဝ်ႉၵေႃႈ ယၢမ်ႈလၢတ်ႈတီႈမေးၼၢင်းဝႃႈ ၵႂႃႇယႃႉပႅတ်ႈလုၵ်ႈၼၢင်းယိင်းၼႆႉသေလႃႈ ၶႂ်ႈလႆႈၽူႈယိင်း ၶႂ်ႈလႆႈၽူႈၸၢႆး ၸိူင်ႉၼႆ။ ၵူၺ်းၵႃႈ ၵေႃႉပဵၼ်မႄႈတႄႉၵေႃႈ ဢမ်ႇၽွမ်ႉၵႂႃႇယႃႉပႅတ်ႈ ၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေ လႆႈသိုပ်ႇႁူႉဝႃႈ ၼႂ်းၶမ်ႈၶိုၼ်းဝၼ်းၼၼ်ႉၼၼ်ႉၼႃႇ ၵေႃႉပဵၼ်ၽူဝ်ၼႆႉ ပဵၼ်ၵူၼ်းၵေႃႉဢွၼ်ဢဝ်မေးလႄႈတင်းလုၵ်ႈ ၵႂႃႇပႆလဵၼ်ႈတီႈဢၢင်ႇလုၺ်းၼမ်ႉၼၼ်ႉ ႁႅဝ်ၵေႃႈ ဢီးလုၵ်ႈမေးၼႆႉ တူၵ်းလူင်းၵႂႃႇၼႂ်းဢၢင်ႇၼမ်ႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႉပဵၼ်ပေႃႈၶွင်ၾႃႇႁတ်ႉၼႆႉၶႃႈ ၵေႃႈလႆႈဢဝ်တင်းၶေႃႈမုၼ်း သၢၵ်ႈသေႇလၵ်းထၢၼ်ၼႆႉသေ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၶႃႈၼေႃႈ။ ၵေႃႈလၢတ်ႈဝႃႈ မိူဝ်ႈဢွၼ်ၼႃႈၼၼ်ႉ လၢႆဝၼ်း ဢွၼ်တၢင်းတီႈတေၸူမ်ၼမ်ႉၼႆႉၶႃႈၼႃႇ လႆႈႁူႉဝႃႈ ၶႃသွင်ၵေႃႉၽူဝ်မေးၼႆႉ မီးလွင်ႈၵႆႉၵႆႉၽိတ်းမေႃးၵၼ် ၵမ်ႈပႃႈၼမ်တႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈ ၵဵဝ်ႇၵပ်းလူၺ်ႈလွင်ႈဢၼ်တိုၵ်ႉပႃးတွင်ႉၼႆႉယဝ်ႉၼႆၶႃႈဢေႃႈ။ ၵေႃႉပဵၼ်ပေႃႈၸဝ်ႈႁိူၼ်း ဢၼ်ပဵၼ်ၽူဝ်လုၵ်ႈယိင်းၶဝ်ၼၼ်ႉၼႃႇ ဢမ်ႇၶႂ်ႈလႆႈလုၵ်ႈယိင်းၼၼ်ႉၼႃႇ ၶႂ်ႈလႆႈၵူၼ်းၸၢႆးၼႆ ၽိတ်းၵၼ်လွင်ႈၼႆႉဝႃႈ ပေႃးယဝ်ႉၵေႃႈ တဵၵ်းႁႂ်ႈၵႂႃႇယႃႉလုၵ်ႈပႅတ်ႈလႄႈဝႃႈ သင်ဝႃႈႁႂ်ႈၼႆႉ ၵေႃႉပဵၼ်မႄႈၼႆႉ ဢမ်ႇၶႂ်ႈယႃႉႁႂ်ႈၼႆၼၼ်ႉၶႃႈၼႃႇၼႄႇ။ ၵမ်းၼၼ်ႉလႄႈ ပိူင်ပဵၼ်ဢၼ်ပဵၼ်ၵႂႃႇၼႂ်းပွၵ်ႈၵမ်းၼႆႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းတႄႉၵေႃႈ ဢမ်ႇယုမ်ႇဝႃႈပဵၼ်ယွၼ်ႉပိူဝ်ႈၽေးၵိုင်ႉၵၢင်ႉၼၼ်ႉၼႃႇၼႄႇ။ မၼ်းလႅပ်ႈတေပဵၼ်ၼမ်ႉမိုဝ်းၶွင်လုၵ်ႈၶူၺ်ၶဝ်ၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇရမ်ႇ ဢွၵ်ႇဝႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႃႉ မၼ်းပဵၼ်ယွၼ်ႉပိူဝ်ႈႁၢင်ႈၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် တေသိုပ်ႇထတ်းၵႂႃႇထႅင်ႈႁႂ်ႈၼႆၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵူၼ်းႁဝ်းၶႃႈၼႆႉ ဝူၼ်ႉမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ ၶႂ်ႈလႆႈလုၵ်ႈယိင်းၼႆၵေႃႈ ဝႃႈလူဝ်ႇလႆႈပဵၼ်လုၵ်ႈယိင်း၊ ၶႂ်ႈလႆႈလုၵ်ႈၸၢႆးၵေႃႈ လူဝ်ႇလႆႈပဵၼ်လုၵ်ႈၸၢႆး ႁႂ်ႈၼႆၼႃႇ။ မၢင်ၵေႃႉတႄႉၵေႃႈဝႃႈ လုၵ်ႈယိင်းၵေႃႈလီႁၵ်ႉ လုၵ်ႈၸၢႆးၵေႃႈလီႁၵ်ႉ ဢႃႇ သင်ဢႃႇ ႁႂ်ႈၼႆၼၼ်ႉၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၼႆႉၵေႃႈ လွင်ႈပဵၼ်ပၢႆးလႅၵ်ႈလၢႆႈၶႃႈၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ၽူႈၵၢမ်ႇလီ ယၢမ်ႈတိူဝ်ႉထီႇသူးရၢင်းဝၼ်းထီႉၼိုင်ႈ လႆႈငိုၼ်း 6 လၢၼ်ႉၼႆၼႃႇ။ ၵူၺ်းၵႃႈဝႃႈ ၶိင်ႇၶၢဝ်းယၢမ်း ၽၢၼ်ႇပူၼ်ႉၵႂႃႇ ဢမ်ႇပေႃးႁိုင်သင်ၶႃႈ ၵေႃႈ ငိုၼ်းၼႆႉ မူတ်းသဵင်ႈၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈႁူင်းပလိၵ်ႈမိူင်းဢုတွၼ်းထႃးၼီး မီးမႄႈၵႃႉၶၢႆထီႇၵေႃႉၼိုင်ႈ မႃးလႄႇႁႃၶၢႆထီႇပၼ်ပိူၼ်ႈၼႆၶႃႈၼႃႇ။ ၽိူဝ်ႇဝႃႈတူၺ်းၵႂႃႇတူၺ်းမႃးၼႆၵေႃႈ လႆႈႁူႉဝႃႈ ဢူဝ်း ယၢမ်ႈပဵၼ်ၵူၼ်းတိူဝ်ႉထီႇသူးရၢင်းဝၼ်းထီႉၼိုင်ႈ ယၢမ်ႈပဵၼ်သထေးလူင် 6 လၢၼ်ႉ မိူဝ်ႈပူၼ်ႉမႃးလူးၼၼ်ႉ ႁႄႉၼႆၼေႃႈ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼမ်ႉဝၢၼ် ဢႃႇယုလႆႈ 37 ပီၼႆၶႃႈ။ မိူဝ်ႈဢွၼ်တၢင်းၵေႃႈ ပဵၼ်ၵူၼ်းၵႅတ်းၶူၼ်ႁူဝ် ဝႃႈသင်ဝႃႈၸိူင်ႉၼႆ တီႈၼႂ်းၸႄႈတွၼ်ႈၼၶွၼ်းရၢတ်ႉၸသီႇမႃးၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၽဝၸၢတ်ႈပၢၼ်မၼ်းၼၢင်းၵေႃႈ ပွၵ်ႈၶိုၼ်းမႃးမိူၼ်ၵဝ်ႇယဝ်ႉၼႆၶႃႈ။ သိုပ်ႇသေမၼ်းၼၢင်းၼႆႉ ယၢမ်ႈပဵၼ်သထေးလူင်ၶႃႈၼေႃႈ တိူဝ်ႉထီႇသူးရၢင်းဝၼ်းထီႉၼိုင်ႈ မိူဝ်ႈၽွင်းပီ 2561 သေၵေႃႈ လႆႈႁပ်ႉငိုၼ်းသူးၼႆႉ 5.79 လၢၼ်ႉ ႁဵတ်းၸိူင်ႉၼႆၼႃႇ။ ၶိင်ႇၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ 8 ပီ ငိုၼ်းၵေႃႈႁၢႆမူတ်း မိူဝ်ႈလဵဝ်ၼႆႉ ၵူၺ်းလိူဝ်ႁူဝ်ႁဵင်မၼ်းၵူၺ်းယဝ်ႉၼႆဢေႃႈ။ မၼ်းၼၢင်းလၢတ်ႈဝႃႈ ၼႂ်းဝၼ်းတီႈတိူဝ်ႉထီႇရၢင်းဝၼ်းထီႉၼိုင်ႈၼၼ်ႉၶႃႈၼႃႇ ၵေႃႈလႆႈႁပ်ႉငိုၼ်းတင်းသဵင်ႈတင်းမူတ်းၼႆႉ 5,790,000 ၶႃႈ လႆႈမႅင်ႇပၼ်ၵူၼ်းႁိမ်းႁွမ်းႁေ မိူဝ်ႈၽွင်းၼၼ်ႉၼႆႉ ႁူႉသိုၵ်းဝႃႈ လုၵ်ႈလုမ်ႈၾႃႉလူင်ၼႆႉ ပဵၼ်ပၢႆးလႅၵ်ႈလၢႆႈၵႂႃႇၼႆၼေႃႈ။ မၼ်းၼၢင်းၵေႃႈဝူၼ်ႉဝႃႈ တေႁဵတ်းပၢႆးမၢၵ်ႈမီး ဢၼ်ၼၼ်ႉဢၼ်ၼႆႉ ဢၼ်ၼႆႉဢၼ်ၼၼ်ႉၼႆၼေႃႈ ဢလူဝ်း တေႁဵတ်းၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼၼ်ႉၼႃႇၼႆ ႁဵတ်းလႄႈ မိူဝ်ႈၼၼ်ႉ မၼ်းၼၢင်းၵေႃႈယုမ်ႇဝႃႈ ငိုၼ်းၼႆႉ သိုဝ်ႉလႆႈၵူႈမဵဝ်း မိူၼ်ၸိူင်ႉဝႃႈ ပေႃးမီးငိုၼ်းၼႆႉတႄႉၵေႃႈ ဢလူဝ်း ၵျႃႉၼႃႇ ဝႃႈသင်ဢႃႈ ႁဵတ်းၼႆၼၼ်ႉၼႃႇၼေႃႈ။ ႁဵဝ်းၵေႃႈ ၽိူဝ်ႇဝႃႈတိူဝ်ႉထီႇယဝ်ႉ သင်ယဝ်ႉ ႁဵတ်းၼႆ ၾၢႆႇၼိုင်ႈၵေႃႈ သမ်ႉမႃးႁူပ်ႉထူပ်းၺႃး ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၸိူင်ႉၼႆၼႃႇ မိူဝ်ႈၽွင်းၼၼ်ႉၼၼ်ႉၶႃႈ။ ႁဵတ်းလႄႈ ၶဝ်ၵေႃႈၽိတ်းမေႃးၵၼ် တင်းၵူၼ်းၼႂ်းၼႃႈႁေႃတေႃႇႁိူၼ်း ၽိတ်းၵၼ်ၵႂႃႇၽိတ်းၵၼ်မႃးၼႆၶႃႈ။ ထိုင်တီႈဢမ်ႇမႅၼ်ႈၵၼ်တင်းၵေႃႉပဵၼ်ၽူဝ်သေၵေႃႈ လိုၼ်းသုတ်းၼႆ ၶဝ်ၵေႃႈၽႄငိုၼ်းမႅင်ႇၵၼ်ႁေ ပေႃးယဝ်ႉၵေႃႈ ၽႄတၢင်းၵၼ်ၵႂႃႇ ဝၢႆးလင်သေတိူဝ်ႉထီႇ 4 ထိုင် 5 ပီၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢဝ်ၵႂႃႇဢဝ်မႃးၼႆ ငိုၼ်းၼႆႉၵေႃႈ မူတ်းၵႂႃႇလွႆးလွႆးဢႃႈ။ ၵမ်းၼႆႉ မၼ်းၼၢင်းၵေႃႈဝူၼ်ႉဝႃႈ ဢူဝ်း လူဝ်ႇတိူဝ်ႉထီႇထႅင်ႈၵူၺ်းၼႆ ပေႃးဝႃႈတိူဝ်ႉထီႇထႅင်ႈတႄႉ တေမီးငိုၼ်းထႅင်ႈဢိူဝ်ႈၼေႃႈၼႆ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ မၼ်းၼၢင်းမီးလွင်ႈမုင်ႈမွင်းၸိူင်ႉၼႆၼႆႉ ယၢမ်ႈဢဝ်ငိုၼ်းတင်းၼမ်မၼ်းၼႆႉ 400,000 ဝၢတ်ႇ ႁေၵေႃႈ သိုဝ်ႉထီႇၶႃႈ။ ၵူၺ်းၵႃႈဝႃႈ ဢမ်ႇထုၵ်ႇ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ် ငိုၼ်းတင်းသဵင်ႈတင်းမူတ်းၼႆႉၵေႃႈ လိူဝ်ယူႇ 8,000 ဝၢတ်ႇၵႃႈၼၼ်ႉၵူၺ်းၼႆၶႃႈ။ မၼ်းၼၢင်းၵေႃႈ ၶႂ်ႈပၼ်ၾၢင်ႉတိူၼ်ဝႃႈ ငိုၼ်းဢၼ်ဝႃႈၼႆႉ ပဵၼ်သမ်ႉဝႃႈတေမီးၼမ်တၢၼ်ႇႁိုဝ်ၵေႃႈယဝ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးသတိဝီႇရိယသေ ၸၢႆႇလူင်းၵႂႃႇၸိူင်ႉၼႆတႄႉၵေႃႈ ငိုၼ်းၼႆႉမၼ်းၵေႃႈၸၢင်ႈမူတ်းၵႂႃႇလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။